မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 6 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ၶူင်းၵၢၼ်ႁူင်းငၢၼ်းတီႈမိူင်းၶႄႇတီႈၼိုင်ႈ မီးလွင်ႈၽူင်ႉတႅၵ်ႇ မီးၵူၼ်းလူႉသဵင်ႈသၢႆၸႂ် 20 ပၢႆ ၸဵပ်းတင်းၼမ်။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ၵေႃႉပဵၼ်လၢၼ် ႁူပ်ႉထူပ်းႁၼ်ဝႃႈ မႄႈထဝ်ႈၶဝ်ၼၼ်ႉ မီးလွင်ႈလဵင်ႉၽီ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈ ၵူၼ်းသၢမ်ၵေႃႉ ပေႃႈမႄႈလုၵ်ႈ ႁူမ်ႈၵၼ်သေၵေႃႈ လၵ်ႉဢဝ်ငိုၼ်းတီႈၼႂ်းဝတ်ႉၵျွင်း ၸဵမ်ၸိူဝ်းၼႆႉဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ၼႆႉၵေႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ၾႆးမႆႈႁူင်းၵၢၼ်ႁူင်းငၢၼ်းမွၵ်ႇမႆႉၾႆးတီႈၼိုင်ႈ တီႈဝဵင်းလဵဝ်ယၢင် ဝဵင်းလူင်ႁူဝ်ၼၢၼ်း မိူင်းၶႄႇ။ လွင်ႈၼႆႉတႄႉၵေႃႈ ပဵၼ်ၵႂႃႇမိူဝ်ႈၽွင်းၵၢင်ၶမ်ႈ 4 မူင်းပၢႆ 40 မိၼိတ်ႉ ဝၼ်းထီႉ 4 လိူၼ်ထူၼ်ႈ 5 ပီ 2026 တီႈပူၼ်ႉမႃး ၸွမ်းၼင်ႇၶၢဝ်းယၢမ်းၼႂ်းပိုၼ်ႉတီႈ။ ဢိင်ၼိူဝ်လွင်ႈၽူင်ႉတႅၵ်ႇၾႆးလုၵ်ႉမႆႈၼႆႉ ပွၵ်ႈၵမ်းၼႆႉ မီးၵူၼ်းလူႉသဵင်ႈသၢႆၸႂ်ၵႂႃႇ 21 ၵေႃႉ၊ ၵူၼ်းၸဵပ်းမီး 61 ၵေႃႉၶႃႈ။ ၵူၼ်းၸဵပ်းၵမ်ႈပႃႈၼမ်တႄႉၵေႃႈ မီးဢႃႇယုၼႂ်းၵႄႈ 20 ထိုင် 60 ပီၼႆဢေႃႈ။ ပေႃးယဝ်ႉၵေႃႈ လႆႈႁူႉဝႃႈ ဢၼ်ပဵၼ်မၢၼ်ႇၶႃႈၼေႃႈ ၸွမ်းႁိူၼ်းတိုၵ်း ႁိမ်းႁွမ်းၸိူဝ်းၼၼ်ႉၼႆႉၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈပႃး။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်ဢဵၼ်ႁႅင်းမွၵ်ႈ 500 ၵေႃႉၸိူဝ်းၼႆႉ မႃးၸွႆႈထႅမ်ပၼ်ၵူၼ်းၸဵပ်းဝႃႈ။ ပေႃးယဝ်ႉၵေႃႈ ၸွႆႈတေႃႉၵူၼ်းတီႈဢၼ်ယူႇသၢင်ႈသဝ်း တၢင်းပွတ်းတွၼ်ႈၸိူဝ်းၼၼ်ႉၶႃႈ ႁႂ်ႈလႆႈၵႂႃႇယူႇဝႆႉတီႈလွတ်ႈၽေးၸူဝ်ႈၶၢဝ်းလႄႈ ၸိူဝ်းၼႆႉၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်ပႃးၵူၼ်းလဵၵ်းၼႆႉ ၶဝ်ႈၸွႆႈၸွမ်းႁႃ ၵူၼ်းတီႈဢၼ်ၶၢင်ႉၶမ်ဝႆႉယူႇပႃး ၸိူင်ႉၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေတွင်ႈထၢမ်လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း ၵဵဝ်ႇၵပ်းလွင်ႈပိူင်ပဵၼ်ၼႂ်းပွၵ်ႈၵမ်းၼႆႉၼႆၶႃႈ။ ပေႃးယဝ်ႉၵေႃႈ လႆႈႁူႉဝႃႈ မီးလွင်ႈၵုမ်းၵမ်တူဝ်ၵူၼ်းတီႈဢၼ်ၵဵဝ်ႇၶွင်ႈႁူင်းၵၢၼ်ဢၼ်ၼႆႉဝႆႉလႆႈယဝ်ႉၼႆဢေႃႈ။ ၵဵဝ်ႇၵပ်းလွင်ႈၼႆႉသေၵေႃႈ ယူႇတီႈၸွမ်ၸိုင်ႈသီၸိၼ်ႉၽိင် ၽူႈၼမ်းၶႄႇၼႆႉၵေႃႈ လႆႈဢွၵ်ႇမႃးမွၵ်ႇလၢတ်ႈ တုၵ်းယွၼ်းႁႂ်ႈၽူႈမီးပုၼ်ႈၽွၼ်းၶဝ်ၼၼ်ႉ သႂ်ႇဢဵၼ်သႂ်ႇႁႅင်း ၸွမ်းႁႃၸွႆႈထႅမ်ပၼ်ၵူၼ်းၸဵပ်း ၼႂ်းပိူင်ပဵၼ်ပွၵ်ႈၵမ်းၼႆႉ။ ပေႃးယဝ်ႉၵေႃႈ ႁႂ်ႈၶပ်းၶိုင်ဢဝ်တၢင်းၽိတ်း ၵူၼ်းတီႈဢၼ်ၵဵဝ်ႇၶွင်ႈၵႂႃႇ ဝႃႈႁဵတ်းၼႆၶႃႈဢေႃႈ။ တီႈၼႂ်းမိူင်းၶႄႇၼႆႉ တေၵႆႉၵႆႉလႆႈငိၼ်း မိူၼ်ၸိူင်ႉဝႃႈ လွင်ႈၽူင်ႉတႅၵ်ႇၾႆးလုၵ်ႉမႆႈ ႁူင်းၵၢၼ်ႁူင်းငၢၼ်းမွၵ်ႇမႆႉၾႆး ယူႇၶိူဝ်းယႂ်ႇၶႃႈၼေႃႈ။ မိူဝ်ႈပူၼ်ႉမႃး ဢမ်ႇပေႃးႁိုင်သင် ၽွင်းလိူၼ်ထူၼ်ႈ 2 ၼၼ်ႉၵေႃႈ မီးပိူင်ပဵၼ်လွင်ႈၽူင်ႉတႅၵ်ႇၾႆးလုၵ်ႉမႆႈ မိူဝ်ႈၼၼ်ႉ မီးၵူၼ်းလူႉသဵင်ႈသၢႆၸႂ်ၵႂႃႇ 12 ၵေႃႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝၼ်းၼိဝ်း တၢင်ႇဝႆႉၼႆၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၼႆၶႃႈၼႃ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ၵေႃႉပဵၼ်လၢၼ်ၼႆႉၵေႃႈ မီးလွင်ႈတူၵ်းၸႂ် ပေႃးယဝ်ႉၵေႃႈ မီးၵႂၢမ်းထၢမ်ၼၼ်ႉၶႃႈၼႃၼေႃႈ။ လွမ်ႁၼ်မႄႈထဝ်ႈၼႆႉ ၸတ်းႁဵတ်းပၢင် လၢၵ်ႇလၢၵ်ႇလၢႆးလၢႆးၼႆဢေႃႈ။ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၵူၼ်းၵေႃႉၼိုင်ႈၶႃႈ ၶဝ်ၼႆႉၵေႃႈ လႆႈတၢင်ႇၼႄၶႅပ်းႁၢင်ႈမႄႈထဝ်ႈၶဝ် ၼင်ႈႁဵတ်းပၢင်သင်သေမဵဝ်းမဵဝ်းယူႇ ႁဵတ်းၸိူင်ႉၼႆၼေႃႈ။ ၵေႃႈလၢတ်ႈဝႃႈ ပေႃးဝႃႈလၢတ်ႈၵႂႃႇၼႆ ၸွင်ႇၽႂ်တေယုမ်ႇႁႃႉၼႆ ဝႃႈမႄႈထဝ်ႈၶဝ်ၼႆႉ လဵင်ႉၽီ ႁဵတ်းၼႆဢေႃႈ။ ၼႂ်းၶလိပ်ႉဝီႇတီႇဢူဝ်ႇၼၼ်ႉ တေႁၼ်လႆႈဝႃႈ မႄႈထဝ်ႈၼႆႉၵေႃႈ တေၼင်ႈဝႆႉယူႇတီႈတၢင်းၼႃႈၶဵင်ႇၽြႃး ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉၼေႃႈ။ ပေႃးယဝ်ႉၵေႃႈ မီးလွင်ႈဝၢႆႇဝႃႈ တႆႈတဵၼ်း တႆႈတဵၼ်းႁွမ်ဝႃႈ သင်ဝႃႈၸိူဝ်းၼႆႉၼႆၶႃႈ။ ပေႃးယဝ်ႉၵေႃႈ မီးပႃးလွင်ႈၸတ်းပၢင် ယိပ်းဢီႈသင်ႁေမဵဝ်းမဵဝ်းၶႃႈ။ ၸိူင်ႉႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉဝႃႈ ပေႃးယဝ်ႉၵေႃႈ ႁေႃးသင်သေမဵဝ်းမဵဝ်း ၵေႃႉပဵၼ်လၢၼ်လႆႈႁၼ်လႆႈငိၼ်းယဝ်ႉၵေႃႈ ပဵၼ်ဢၼ်တူၵ်းဢူၵ်းတူၵ်းၸႂ် ႁဵတ်းၸိူင်ႉၼႆၶႃႈၼႃ။ မိူဝ်ႈလဵဝ်ၼႆႉ လႆႈႁူႉဝႃႈ မႄႈထဝ်ႈဢမ်ႇယူႇလီပဵၼ်ႁႅင်းဝႆႉၼႆၶႃႈ လႄႈ မီးလၢႆးၵၢၼ်ဢၼ်ပိူၼ်ႈႁဵတ်းၵဵဝ်ႇၵပ်းလွင်ႈၽီဝႃႈ သင်ဝႃႈၸိူင်ႉၼႆၼေႃႈ ပိူၼ်ႈၵေႃႈမီးလွင်ႈတိတ်းတေႃႇၵပ်းသိုပ်ႇမႃး ႁႂ်ႈၵႂႃႇၶႆႈၼႄ လွင်ႈၸိူဝ်းၼႆႉႁဵတ်းၼႆၼေႃႈ။ ၵူၺ်းၵႃႈဝႃႈ ဢမ်ႇပႆႇၸၢင်ႈၵႂႃႇလႆႈ ၵွပ်ႈပိူဝ်ႈဝႃႈ မႄႈထဝ်ႈၼႆႉ ဢမ်ႇယူႇလီႁႅင်းဝႆႉ ႁဵတ်းၸိူင်ႉၼႆၶႃႈဢေႃႈ။ ၵေႃႈမီးလွင်ႈဢၼ်တီႈတေၶႂ်ႈၶႆႈၼႆႉ ယူႇတင်းၼမ်ၼႆၼႃ။ ယွၼ်ႉၵွပ်ႈပိူဝ်ႈဝႃႈ ယူႇၸွမ်းမႄႈထဝ်ႈမႃး ၸဵမ်မိူဝ်ႈၵေႃႉလဵၵ်ႉသေၵေႃႈ ႁၼ်မႄႈထဝ်ႈ မီးလွင်ႈႁဵတ်းတၢင်းသၢင်ႈဢၼ်လၢၵ်ႇလၢႆးဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆဢေႃႈ။ ဝၢႆးလင်သေ တႅမ်ႈတၢင်ႇၵႂႃႇၸိူင်ႉၼႆယဝ်ႉၵေႃႈ မီးၵူၼ်းမႃးပၼ်တၢင်းႁၼ်ထိုင် တင်းၼမ်တင်းလၢႆၼႆၶႃႈၼေႃႈ။ မၢင်ၸိူဝ်းၵေႃႈ မီးလွင်ႈဢၼ်လီထၢင်ႇထိူမ်၊ မၢင်ၸိူဝ်းၵေႃႈ မီးၵႂၢမ်းထၢမ်ဝႃႈ ပေႃးဝႃႈမႄႈထဝ်ႈဢမ်ႇယူႇယဝ်ႉၼႆ ၽီတီႈဢၼ်လဵင်ႉဝႆႉၼၼ်ႉ ၽႂ်မၼ်းတေၶိုၼ်းသိုပ်ႇလဵင်ႉၵႂႃႇလႃႇၼၼ်ႉ မၼ်းတေလႆႈမီးဢၼ်ပဵၼ်လုၵ်ႈလၢၼ်ဝႃႈ သင်ဝႃႈၼႆ ႁပ်ႉလဵင်ႉသိုပ်ႇၵႂႃႇယဝ်ႉႁဵတ်းၼႆ မၼ်းတေမီးၽီ မၢင်မဵဝ်းမဵဝ်း ဢမ်ႇၸႂ်ႈႁႃႉ ပီႈၼွင်ႉႁဝ်းၶႃႈ တီႈဢၼ်မီးမႃး ၸဵမ်မိူဝ်ႈပၢၼ်ပူႇမွၼ်ႇၼႆႉယဝ်ႉ လုၵ်ႈလၢၼ်ၵေႃႈ လႆႈႁပ်ႉလဵင်ႉၵႂႃႇလဵင်ႉၵႂႃႇ ႁဵတ်းၼႆ ပိူၼ်ႈႁွင်ႉၽီႁၢင်ႈၶႃႈၼႄႇ။ မၼ်းတေမီးၸိူင်ႉၼၼ်ၸႂ်ႈ မၢင်ၵေႃႉပိူၼ်ႈၵေႃႈ ပၼ်တၢင်းႁၼ်ထိုင်ၸိူင်ႉၼႆၼႄႇၶႃႈ။ ပေႃးယဝ်ႉၵေႃႈ မီးၵူၼ်းဢၼ်တီႈပိူၼ်ႈတူင်ႉၼိုင်ၼႂ်းတူင်ႇဝူင်းဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်ဝႃႈ လွင်ႈဢၼ်မႄႈထဝ်ႈႁဵတ်းၼႆႉ မၼ်းၸႂ်ႈပၢင်လဵင်ႉၽီၼၼ်ႉ ၵူၺ်းၵႃႈဝႃႈ မၼ်းပဵၼ်ပၢင်တိူင်ႇၵၢဝ်ႇယွၼ်းသူး ၸွမ်းႁႃၶူဝ်းၶွင်ႁၢႆ ဝႃႈသင်ဝႃႈၸိူင်ႉၼႆ ၸွမ်းၼင်ႇၵႂၢမ်းယုမ်ႇယမ်ၶွင်မိူဝ်ႈၵူႈပွၵ်ႈ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆဢေႃႈ။ ထႅင်ႈၵေႃႉၼိုင်ႈသမ်ႉ ပၼ်တၢင်းႁၼ်ထိုင်ဝႃႈ မၼ်းပဵၼ်လွင်ႈတၢင်းယုမ်ႇယမ်ၼႂ်းပိုၼ်ႉတီႈၼေႃႈ လွင်ႈႁဵတ်းတၢင်းသၢင်ႈဢၼ်ၼႆႉတႄႉၵေႃႈၼႆ ပိူဝ်ႈတႃႇတၵ်းၼႆတူၺ်းၸႃႇတၵၢမ်ႇၸဝ်ႈၵဝ်ႇ ပေႃးယဝ်ႉၵေႃႈ ႁွင်ႉၽီ ႁဵတ်းၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသွတ်ႇဢွၵ်ႇဝႆႉၼႆၶႃႈ။ ပီႈၼွင်ႉႁဝ်းထွမ်ႇၶၢဝ်ႇႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၵၢပ်ႈပၢၼ်မိူဝ်ႈလဵဝ်ၼႆႉ ပဵၼ်သမ်ႉဝႃႈႁွတ်ႈထိုင်မႃးပီ 2026 ယဝ်ႉဝႃႈၼႆသေတႃႉ မၢင်တီႈမၢင်တွၼ်ႈၼႆႉၵေႃႈ ယင်းတိုၵ်ႉမီးလွင်ႈတၢင်းယုမ်ႇယမ် ဝႃႈသင်ဝႃႈၸိူင်ႉၼႆယူႇ ႁဵတ်းၼႆၼေႃႈ။ မႃးထွမ်ႇတူၺ်းၶၢဝ်ႇႁူဝ်ၼႆႉ ၵူၼ်းသၢမ်ၵေႃႉ ပေႃႈမႄႈလုၵ်ႈၶႃႈ လၵ်ႉငိုၼ်းတီႈၼႂ်းဝတ်ႉၼႂ်းၵျွင်း ႁဵတ်းၼႆဝႃႈၼႆ။ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 5 ပီ 2026 ၼႆႉ ၽူႈမီးပုၼ်ႈၽွၼ်း ႁူင်းပလိၵ်ႈမိူင်းသိင်ႇပူႇရီႇ မိူင်းၸိုင်ႈထႆးၶႃႈ လႆႈၶဝ်ႈၵူတ်ႇထတ်း ဝၢႆးလင်သေ လႆႈႁပ်ႉတိူင်ႇလၢတ်ႈဝႃႈ မီးၵူၼ်းဢၼ်လီထၢင်ႇထိူမ် ၶဝ်ႈမႃးတီႈၼႂ်းဝတ်ႉၼႂ်းၵျွင်းႁေၵေႃႈ မႃးလၵ်ႉဢဝ်ၶူဝ်းၶွင်ငိုၼ်းၶမ်းၼၼ်ႉၼႃႇၼေႃႈ။ ၼႆႉတႄႉၵေႃႈ ပဵၼ်ဝတ်ႉဢၼ်မီးဝႆႉယူႇတီႈဢိူင်ႇ ပၢင်ၵပိူဝ်ႇ ၸႄႈဝဵင်းမိူင်း ၸႄႈတွၼ်ႈသိင်ႇပူႇရီႇၼႆႉၶႃႈ။ ၽိူဝ်ႇဝႃႈ ၽူႈမီးပုၼ်ႈၽွၼ်းၶဝ် လူင်းပိုၼ်ႉတီႈၵႂႃႇၵူတ်ႇထတ်းၼႆႉၵေႃႈ လႆႈႁူပ်ႉထူပ်းႁၼ် ၼၢႆးမႃႇၼူပ်ႉ ဢႃႇယုလႆႈ 41 ပီၶႃႈ ပဵၼ်ၵူၼ်းဢၢင်ႇထွင်း၊ ၼၢင်းၵူလိသတႃႇ ဢႃႇယုလႆႈ 43 ပီ၊ ပေႃးယဝ်ႉၵေႃႈ ၼၢင်းသၢဝ်ဢၼ်ႇၶျလီႇ ဢႃႇယု 20 ပီ ပဵၼ်သၢမ်ၵေႃႉပေႃႈမႄႈလုၵ်ႈၼႆႉၶႃႈဢေႃႈ။ ၵူတ်ႇထတ်းႁေၵေႃႈ လႆႈႁူပ်ႉထူပ်းႁၼ်ငိုၼ်းၼႆႉ မီးယူႇ 3560 ၼႆႉၶႃႈ။ လႆႈတွင်ႈလႆႈထၢမ်ႁေၵေႃႈ ၸိူဝ်းၶဝ်ၵေႃႈယွမ်းႁပ်ႉဝႃႈလႆႈႁဵတ်းၼၼ်ႉၼႃႇၼေႃႈ။ ၶဝ်ႁူမ်ႈၵၼ်ႁေ ၶဝ်ႈမႃးတီႈၼႂ်းၵျွင်းၼႆႉတႄႉၶႃႈ။ မိူဝ်ႈတႄႇတႄႇမၼ်းတႄႉၵေႃႈ ၶဝ်ၵေႃႈတေႁဵတ်းဢသၢင်ႇ မိူၼ်ၸိူင်ႉဝႃႈ ပဵၼ်ၵူၼ်းၶဝ်ႈမႃးတီႈၼႂ်းဝတ်ႉၼႂ်းၵျွင်းႁေ မႃးႁဵတ်းၵုသူဝ်ႇတၢင်းလီ မႃးယၵ်ႉယဵမ်ႈတူၺ်း မႃးဝႆႈၽြႃး ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼႆႉ။ ၽိူဝ်ႇဝႃႈ ၶဝ်ႈမႃးထိုင်တီႈၼႂ်းၵျွင်းယဝ်ႉ ဢမ်ႇႁၼ်မီးၽူႈလႂ်ၽႂ်ၼႆၵေႃႈ ၵေႃႉပဵၼ်ပေႃႈလႄႈလုၵ်ႈယိင်းၼႆႉ တေပဵၼ်ၵူၼ်းဢဝ်ပုၼ်ႈၽွၼ်း ပၵ်းတႃပႂ်ႉတူၺ်းဝႃႈ ၸွင်ႇမီးၵူၼ်းမႃး ဝႃႈသင်ဝႃႈၸိူင်ႉၼႆ။ ၵေႃႉပဵၼ်မႄႈၼၼ်ႉသမ်ႉၼႆ ဢဝ်တၢင်းၶေႃၵွင်ႉသိုဝ်ႈၶူဝ်း ဢၼ်ပဵၼ်လဵၵ်းမၼ်းၼႆႉၶႃႈၼႃႇ။ ယဝ်ႉၵေႃႈ ဢဝ်တၢင်းမၢၵ်ႇဢူမ်ၸဵမ်း ၶဝ်ႁွင်ႉမၢၵ်ႇပိၵႄႇၼႃႇ တီႈမၼ်းယၢင်ႇယၢင်ႇၼၼ်ႉၶႃႈ တိတ်းၸပ်းႁေၵေႃႈ ယွတ်ႇလူင်းၵႂႃႇ ပိူဝ်ႈတႃႇႁႂ်ႈမၢၵ်ႇငိုၼ်းၼႆႉ ၸပ်းၶိုၼ်ႈမႃးပႃးၼၼ်ႉၶႃႈၼႃႇၼေႃႈ။ ၶဝ်ၵႂႃႇလွမ်ဢဝ်ငိုၼ်းတီႈဢၼ်ပိူၼ်ႈၵႂႃႇယွတ်ႇ မၼ်းတေမီးတူႈငိုၼ်းႁပ်ႉလူၶၢမ်ႇၼၼ်ႉ ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၵေႃႈ လႆႈဢဝ်တူဝ်ၸိူဝ်းၶဝ်ၼႆႉ တင်းမူတ်း သူင်ႇၵႂႃႇတီႈႁူင်းပလိၵ်ႈသေ ပိူဝ်ႈတႃႇဢဝ်တၢင်းၽိတ်းၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼႆႉၶႃႈ။ ၽိူဝ်ႇဝႃႈၵူတ်ႇထတ်းတူၺ်း လွင်ႈယႃႈမဝ်းၵမ် ဝႃႈသင်ဝႃႈၸိူင်ႉၼႆယဝ်ႉၼႆၶႃႈၼေႃႈ ၵေႃႈႁူပ်ႉထူပ်းႁၼ် သၢၼ်ယႃၼႆႉ တီႈၼႂ်းတူဝ်ၶွင်ၼၢႆးမႃႇၼူပ်ႉ လႄႈ ၼၢင်းၵူလိသတႃႇၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈဢဝ်တၢင်းၽိတ်းဢၼ်ၼႆႉပႃး ႁဵတ်းၸိူင်ႉၼႆၶႃႈၼႃႇ ၵေႃႈၺႃးဢဝ်တၢင်းၽိတ်းၵႂႃႇယဝ်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝွၵ်ႉၽွႆႉ တၢင်ႇဝႆႉၼႆဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇၶဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၶႃႈၼႆ ပေႃးဝႃႈတူၵ်းၵႂႃႇမိူင်းငရၢႆးၼႆ ပီႈၼွင်ႉၶႃႈ ပူၼ်ႉဝႃႈတေၵႂႃႇထိုင်မိူင်းငရၢႆး ၶူမ်လႆႈၶႃႈၼေႃႈ။ ပေႃးၵႂႃႇတီႈဝတ်ႉတီႈၵျွင်းၼႆ မၼ်းတေမီး ဢမ်ႇၸႂ်ႈ တီႈပိူၼ်ႈဢဝ်ငိုၼ်းၵႂႃႇၸွမ်ၵႂႃႇႁၢင်ႈၼၼ်ႉၼႃႇ တူႈႁပ်ႉလူၶၢမ်ႇငိုၼ်းၼႃႇ။ ၶဝ်သမ်ႉၼႆႉ ၸိူင်ႉႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉ ဢဝ်ၶေႃႁေၵႂႃႇၸွမ်ဢဝ် ၸွမ်ဢဝ်ႁဵတ်းၼႆၼေႃႈ။ မိူင်းၵူၼ်းၼႆႉၵေႃႈ မီးၸႂ်တႄႉၶႃႈၼေႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ မႂ်ႇသုင်ၶႃႈ။